မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ပီႈၼွင်ႉတႆးႁဝ်းၶႃႈၼႆႉ ၵမ်ႈၼမ်တေမေႃဢဝ်ၶဝ်ႈၸဝ်ႈ မႃးဢိတ်ႇမႃးလူၺ် ႁဵတ်းပဵၼ်ၽွင် ၶိုၼ်းမႃးတေႃႇၼွၵ်ႈ ႁဵတ်းပဵၼ်ၶဝ်ႈမုၼ်းတႃႇၵိၼ် မိူၼ်ၼင်ႇၶဝ်ႈမုၼ်းဝီႁူဝ်ၵေႃႈ ဢွၼ်ၵၼ်ႁဵတ်းပဵၼ်တၢင်းၵိၼ်လဵၼ်ႈ ၽွင်းၵၢင်ဝၼ်းၸိူဝ်းၼႆႉ။ တႃႇတေပဵၼ်မႃးၶဝ်ႈမုၼ်းဝီႁူဝ်ၼႆႉ လၢႆးႁဵတ်းမၼ်းမီးၸိူင်ႉႁိုဝ်ၼႆ မႃးလဵပ်ႈႁဵၼ်းၸွမ်းႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈၼေႃႈ။ လူဝ်ႇဢဝ်ၶဝ်ႈသၢၼ်ၼႆႉ ႁႅမ်ၵႂႃႇဢိတ်ႇႁဵတ်းၽွင်ႁေ ပေႃးၵႂႃႇဢိတ်ႇႁဵတ်းၽွင်ယဝ်ႉၼႆ ႁႅမ်တေလႆႈမႃး ဢဝ်ၽွင်မၼ်းၼၼ်ႉ သႂ်ႇၼႂ်းဝၢၼ်ႇႁေၶႃႈၼႃႇ။ ပေႃးသႂ်ႇၼႂ်းဝၢၼ်ႇ တူဝ်မၼ်းတေလႆႈသႂ်ႇမိၼ်ႉသႂ်ႇၵိူဝ် ၼွၵ်ႈႁေ ပေႃးဝႃႈၼွၵ်ႈယဝ်ႉၼႆ သမ်ႉၸင်ႇၶႂ်ႈတင်ႈၼမ်ႉဢုၼ်ႇၼႆႉ သႂ်ႇၼႂ်းမေႃႈၽူတ်ႉႁေ ၸင်ႇတေလႆႈဢဝ် ပေႃးဝႃႈၼမ်ႉဢုၼ်ႇႁဝ်းၽူတ်ႉမႃး ၸင်ႇတေလႆႈဢဝ်ႁဵတ်းၶဝ်ႈမုၼ်းၼႆႉ ႁဵတ်းလွင်း ႁဵတ်းလွင်းႁေ ပွႆႇႁေၼၼ်ႉၶႃႈ။ ပေႃးပွႆႇယဝ်ႉၼႆၵေႃႈ ႁႂ်ႈၵႆႉၶူၼ်းပၼ်ႁေ ပေႃးဝႃႈသုၵ်းယဝ်ႉၼႆၵေႃႈ သမ်ႉဢဝ်ဢွၵ်ႇသႂ်ႇၼႂ်းဝၢၼ်ႇႁေ ဢဝ်ၼူတ်ႈၼၼ်ႉၶႃႈၼႃႇ။ ပေႃးဝႃႈၼူတ်ႈယဝ်ႉၼႆၵေႃႈ မႃးၵိၼ်ၶႅပ်း ႁဵတ်းၶႅပ်းၼႆၶႃႈ။ မႃးဢဝ်ၶဵင်ႈသႂ်ႇ သႂ်ႇၼႂ်းၶဝ်ႈမုၼ်းၼၼ်ႉႁေ ႁႂ်ႈႁဵတ်းၶႅပ်းၼၼ်ႉၼႃႇ။ ပေႃးဝႃႈၶဝ်ႈမုၼ်းပဵၼ်ၶႅပ်းမႃးယဝ်ႉၼႆ တေလႆႈမႃးၶူဝ်ႈ။ လိူဝ်ၼၼ်ႉ မိူဝ်ႈၽွင်းတေၵိၼ်မၼ်းၼၼ်ႉ ၼင်ႇႁိုဝ်တေၵိၼ်ဝၢၼ်ၼၼ်ႉၵေႃႈ တေလႆႈႁဵတ်းပႃးၼမ်ႉၸိမ်ႈၼမ်ႉသူမ်ႈမၼ်းထႅင်ႈၼႆၶႃႈ။ ပေႃးဝႃႈ ႁၼ်တေလႆႈၶူဝ်ႈၼမ်ႉမၼ်းၼၼ်ႉၶႃႈၼႃႇ။ ပေႃးၶူဝ်ႈဝႆႉၼႆၵေႃႈ ၸိူင်ႉၼၼ်ၼၼ်ႉၶႃႈၼႃႇ။ ဢေႃႈ ၶူဝ်ႈဝႆႉၶႃႈ။ ပေႃးမၵ်ႉဢၼ်လိမ်းၵေႃႈ မၢင်ၵေႃႉၵေႃႈ မၵ်ႉဢၼ်လိမ်းၼႆႉၼႆၵေႃႈၶႃႈၼႆႉ မၢင်ၵေႃႉၵေႃႈ ၸႂ်ႉၶႃႈ မႃးမၵ်ႉဢၼ်ၶူဝ်ႈၵမ်ႈၼမ်ၼမ်ဢဝ်ၶႃႈ။ ႁဵတ်းၼမ်ႉသူမ်ႈဢၼ်ၼႆႉၶႃႈ။ ၼမ်ႉသူမ်ႈမၼ်း ႁဝ်းဝႃႈ ႁဝ်းၸေႈမၢၵ်ႇၵႅင်းႁေ မုင်ႇလႃႇၼႆႉ ၽၵ်းမီႇၽၵ်းၵီႈႁေ ၼၼ်ႉၶႃႈၼႃႇ။ ၼႆႉ ပေႃးသွႆးသႂ်ႇၼႆႉၵေႃႈ ၵိရိယႃႇၼၼ်ႉ သႂ်ႇၵိူဝ်ႁေ မၢၵ်ႇၽိတ်ႉႁေ ၼႆႉ ႁႂ်ႈမၼ်းၼမ်ႉမၢၵ်ႇၵႅင်းသႂ်ႇၼၼ်ႉၶႃႈၼႃႇ။ ပေႃးၶႂ်ႈႁႂ်ႈဝၢၼ်ၵေႃႈ သႂ်ႇၽွင်ဝၢၼ်ဢိတ်းႁေ ၵိူဝ်ဝၢၼ်ဢိတ်းႁေ ၼႆဢႃႈ။ ၼမ်ႉၽိတ်ႉသူမ်ႈ ဢၼ်ၵပ်းၶဝ်ႈမုၼ်းၼႆႉၶႃႈ။ လိူဝ်ၼၼ်ႉ ၶဝ်ႈမုၼ်းဝီႁူဝ်ၼႆႉ သင်ဝႃႈၶႂ်ႈၵိၼ်သၢၵ်ႈလွတ်ႈၼႆ သႂ်ႇၽၵ်းမီႇလူင်မဵဝ်းလဵဝ်ၵေႃႈလႆႈလႄႈ သင်ဝႃႈဢမ်ႇၶႂ်ႈၵိၼ်သၢၵ်ႈလွတ်ႈၼႆၵေႃႈ သႂ်ႇၼိူဝ်ႉသႂ်ႇၶႆႇၵႆႇၸိူဝ်းၼႆႉၼႆၶႃႈ။ ပေႃးဝႃႈၶႂ်ႈၵိၼ်သၢၵ်ႈလွတ်ႈၼႆၵေႃႈ ၽၵ်းမီႇၼႆႉၶူဝ်ႈႁေ ၽၵ်းမီႇၼႆႉၶူဝ်ႈလၢႆလၢႆ ဢၼ်ႁေၵႃႈ ပေႃးၶႃႈဢမ်ႇၶႂ်ႈၵိၼ်တတ်းတတ်းလုတ်ႉၼၼ်ႉၶႃႈၵၼ်ၼေႃႈ။ ဢေႃႈ ယႃႇပေသႂ်ႇလေႃးၶႆႇၵႆႇၼိူဝ်ႉ ပေႃးႁဵတ်းၼၼ်ၵူၺ်းၶႃႈ။ ပေႃးဝႃႈတတ်းတတ်းလုတ်ႉ လႆႈသႂ်ႇၽၵ်းမီႇလၢႆလၢႆ ႁဵတ်းၼၼ်ၵူၺ်းၶႃႈ။ ႁဵတ်းၶႅမ်ႉၶႅမ်ႉမၼ်းၶႃႈၼႃႇ။ တၢၼ်ႈတၢၼ်ႈသိၼ်ႈသိၼ်ႈၼႆႉ ႁဵတ်းၼၼ်ၶႃႈၼႃႇၼေႃႈ။ မၼ်းတိၵ်းတိၵ်းတေႃးတေႃး ၼမ်ၼၼ်ႉၼႃႇ ၶဝ်ႈတိၼ်ၶဝ်ႈမိုဝ်းၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉပေႃးႁဵတ်းထူဝ်ႇၽူႈသင်ဝႃႈ တေလႆႈမၼ်းယမ် ထႅဝ်မၼ်းႁူ လႆႈယၢပ်ႇပိူၼ်ႈဝႆႉၶႃႈၼႃႇ။ ၶဝ်ႈမုၼ်းဝီႁူဝ်ၼႆႉ ပီႈၼွင်ႉတႆးႁဝ်းၶႃႈ ထုင်ႉၼိုင်ႈလႄႈထုင်ႉၼိုင်ႈၵေႃႈ လၢႆးႁဵတ်းၵိၼ်မၼ်းဢမ်ႇမိူၼ်ၵၼ်။ သႆႈမၼ်းၵေႃႈ မၢင်တီႈတေသႂ်ႇဢႃႇလူး ထူဝ်ႇၽူႈ ၽိူၵ်ႇၸိူဝ်းၼႆႉ၊ မၢင်ပိုၼ်ႉတီႈၵေႃႈ တေသႂ်ႇၶႆႇၵႆႇ ၼိူဝ်ႉမူ ၼိူဝ်ႉၵႆႇၸိူဝ်းၼႆႉလႄႈ ၼမ်ႉလႅပ်ႉမၼ်းၵေႃႈ ပႅၵ်ႇပိူင်ႈၵၼ်ၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ၼမ်ယူႇၶႃႈဢေႃႈ။ ယွၼ်းသူးပီႈၼွင်ႉႁဝ်းၶဝ် ႁႂ်ႈယူႇလီၵတ်းယဵၼ် လွတ်ႈယၢၼ်ၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။